ၸဝ်ႈမႆႉၶဵဝ်ဢွၼ်ႁူဝ်ၼႆႉၶႃႈ လႆႈဢွၵ်ႇမႃးတီႈတပ်ႉၼႃႈသၢႆး မႃးတၢင်းၶုၼ်ႁၢင်ႈၾႃႉၼႆႉၶႃႈ။ ၵူၼ်းႁဝ်းဢၼ်လႆႈဢဝ်ၵွၼ်းတမ်းမႃးတၢင်းၶုၼ်ႁၢင်ႈၾႃႉၼႆႉၶႃႈ ဢၢႆႈၵူႈၵၢင်ႉႁဝ်းၼႆႉ လမ်းမႃးၸွမ်းၼႂ်းတီႈပၼ်ထၢတ်ႇၼႆႉၶႃႈၼၼ်ႉ တေလႆႈၸႂ်ႉၵႂႃႇႁႂ်ႈမၼ်းပူၼ်ႉတၢင်းမုၼ်ၽၢႆႇမုၼ်သႅင်ၵႅဝ်ႈၼႆႉၶႃႈ။ သၢႆၶဝ်ၼႆႉ ၶဝ်ဢမ်ႇပၼ်ထၢတ်ႇၶႃႈ ၶဝ်ဢမ်ႇပၼ်ထၢတ်ႇၶႃႈ ၶဝ်ၸပ်းပူၼ်ႉဢွၵ်ႇမႃးတီႈၶဝ်ၼၼ်ႉ။ မိူဝ်ႈလဵဝ် ၸဝ်ႈမႆႉၶဵဝ် ဢမ်ႇတူင်ႉတူဝ်လႆႈၶႃႈ ၶဝ်မႃးၸွမ်းၵူၼ်းတိၵ်းတိၵ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ဢိူမ်ႈၵၼ်ဢွၵ်ႇမႃးတိၵ်းတိၵ်းၼႆၶႃႈဢေႃႈ။ ၵူၼ်းႁဝ်းဢၼ်လုၵ်ႉၵႃႈၼႃႈသၢႆးထွႆမႃးၼၼ်ႉ ၶဝ်မႃးၸွမ်းၵူၼ်း ၵူၼ်းႁဝ်းၶဝ် ပေႃးၵိုတ်းတႄႉဢမ်ႇလႆႈ ပေႃးၵိုတ်းတႄႉတေယိုဝ်းၼႆၶႃႈဢေႃႈ။ မႂ်ႇသုင်ၶႃႈ ႁၼ်ယူႇၶႃႈလႃႇ ဢူၺ်းလီ။ ၼႂ်းၸုမ်း SPNCC ဢၼ်ဝႃႈၼၼ်ႉ ဢမ်ႇမီးၽႂ်ယုမ်ႇၸႂ်ၽႂ်လႆႈၶႃႈ။ ၶႃႈတေမွၵ်ႇၼႂ်း ၼႂ်းၸုမ်း SSPP ယွၼ်ႉပိူဝ်ႈသူႁၼ်ပိူၼ်ႈလီတေႃႇၸိူဝ်ႉၶိူဝ်းၸဝ်ႈၵဝ်ႇ ၸင်ႇလႆႈၺႃးၸိူင်ႉၼႆ။ ပေႃးပဵၼ်ပိူၼ်ႈၼႆ သူလႆႈထွႆ လႆႈထွႆ ဢမ်ႇႁၼ်ဢၼ်ၼႆႉ ပိူၼ်ႈလမ်းၵႂၢမ်းၵူၼ်း သူဢမ်ႇလႆႈၵိုတ်းလႆႈယွၼ်ႇႁိုဝ်လႃႇ။ ပဵၼ်ႁိုဝ်ဝေႇလႃႇ ဝူတ်ႈတွပ်ႇဝူတ်ႈတႅၼ်း ဢၼ်ၼႆႉပဵၼ်သင်လႃႇ ယွၼ်ႉပိူဝ်ႈသူပဵၼ်ၵူၼ်းႁဵတ်းပဵၼ်မႃး သူမၵ်းမၼ်ႈၶိူဝ်းတႆးပဵၼ်ၽူႈၶဵၼ်သူ ႁႃတၢင်းၽိတ်းၶူဝ်းလၢႆး ဢမ်ႇထၢတ်ႇဢမ်ႇပၢႆး။ ထိုင်မႃးဝၼ်းမိူဝ်ႈၼႆႉ ဝူတ်ႈဢၼ်ၼၼ်ႉ တေၶိုၼ်းတွပ်ႇပၼ်သူၶိုၼ်းၼႃႇ။ မိူၼ်သူၵႂႃႇႁွင်ႉမၼ်းမႃး လမ်းၶူဝ်းလၢႆးၼၼ်ႉ လမ်းတိုၵ်းလမ်းယိုဝ်းၶူဝ်းလၢႆးၼၼ်ႉ ဝႃႈပၢႆႈပၢႆႈ ပေႃးဢမ်ႇၺွပ်းလႆႈၵေႃႈ ဢဝ်ယိုဝ်းပႅတ်ႈ 18 ၵေႃႉ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉၽင်ၼႂ်းႁူဝ်ၸႂ်ၵူၼ်းတႆးၼႆႉ။ ဝၼ်းမိူဝ်ႈၼႆႉၼႆႉ ၼႂ်းၸုမ်း SPCC မၼ်းၵေႃႈ ပိူၼ်ႈႁဵတ်းတႃႇပိူၼ်ႈၵူၺ်း ပိူၼ်ႈႁဵတ်းတႃႇသူ ပိူၼ်ႈႁၼ်ႁူဝ်သူလူး။ ပိူၼ်ႈလွၵ်ႇၸႂ်ႉသူဝႆႉ ပိူၼ်ႈလွၵ်ႇၸႂ်ႉႁဵတ်းသင်လႃႇ ပိူၼ်ႈလွၵ်ႇၸႂ်ႉၼင်ႇႁိုဝ်တႆးႁဝ်းလႆႈၽိုတ်ႉၵၼ် တိုၵ်းၵၼ် ယိုဝ်းၵၼ် ဢဝ်ၵၼ်တၢႆ ႁႂ်ႈပေႃးဢမ်ႇၵိုတ်းသင် ဢၼ်ၼၼ်ႉလႄႈ ပဵၼ်ၽႅၼ်ပိူၼ်ႈ ပဵၼ်ၽႅၼ်ၵၢင်ၵႂၢင်ႈပိူၼ်ႈ ႁဝ်းသမ်ႉၵႂႃႇယုမ်ႇပိူၼ်ႈ ၶဝ်လွၵ်ႇပိူၼ်ႈမူတ်းဢႃႈ ဝၼ်းမိူဝ်ႈၼႆႉ။ ဢၼ်သူႁဵတ်းဢဝ်ၼႆႉ လူႇၼိူဝ်ႉလိူတ်ႈ သုမ်းၼိူဝ်ႉလိူတ်ႈ သၢႆၸႂ် သုမ်းၶူဝ်း သုမ်းလဵင်း သုမ်းမၢၵ်ႇၵွင်ႈ ၸိုၼ်းယၢမ်း ဢၼ်သူႁဵတ်းဢဝ်တေႃႇတႆးႁဝ်း ဝၼ်းမိူဝ်ႈၼၼ်ႉၼၼ်ႉ ၽွၼ်းလီမီးလႂ် ၽွၼ်းႁၢႆႉမၼ်းလႄႈ တူဝ်ပီႈၼွင်ႉၵူၼ်းမိူင်းတႆးမူတ်းဢႃႈ။ သူဢဝ်လုၵ်ႈဢဝ်လၢၼ် ၵဵပ်းဢဝ်လုၵ်ႈဢဝ်လၢၼ်တႆးၵႂႃႇ ၵူၺ်းၵႃႈသင်ဝႃႈ သူၵႂႃႇႁဵတ်းဢဝ် တိုၵ်းဢဝ်ပိူၼ်ႈ ယိုဝ်းပိူၼ်ႈၵေႃႈ တိုၵ်းဢဝ်ႁႂ်ႈမိူင်းႁဝ်းၶိုၼ်ႈယႂ်ႇမႂ်ႇသုင်ၵႂႃႇ ႁဵတ်းဢဝ်ႁႂ်ႈၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇမႂ်ႇသုင်ၵႂႃႇ ၵႂႃႇႁႄႉၵင်ႈပၼ်ၵူၼ်းၼၼ်ႉၵူၼ်းမိူင်းႁဝ်းၼႆႉ ဢၼ်ၼႆႉမီးၼမ်ႉတွၼ်းၽွၼ်းလီ တေၵႂႃႇႁႃၽႂ်လႃႇ ၵႂႃႇႁႃၵူၼ်းၼၼ်ႉၵူၼ်းမိူင်းႁဝ်း ဢမ်ႇၵႃး ၵႂႃႇႁႃသူ ၽုင်းတၵူဝ်းသူ ၵူၼ်းၼၼ်ႉၵူၼ်းမိူင်းၵေႃႈ လႆႈပၼ်ႁႅင်းသူ ၼမ်ႉၵတ်ႉသူ ပိူၼ်ႈၼႆႉယုၵ်ႉယွင်ႈ ၵူၺ်းဝၼ်းမိူဝ်ႈၼႆႉ လၢၼ်ႉသူႁဵတ်းၼႆႉ ႁဵတ်းႁႂ်ႈပိူၼ်ႈယုၵ်ႉယွင်ႈ ႁဵတ်းႁႂ်ႈပိူၼ်ႈလႃႇ ပိူၼ်ႈပွင်ႇသူၼႆႉ မၼ်းဢမ်ႇၸႂ်ႈတၢင်းၽိတ်းၵူၼ်းမိူင်းလႄႈ ပိူၼ်ႈၸင်းသူလႄႈ ပိူၼ်ႈပဵၼ်ၸႂ်ၶူဝ်းလၢႆးလႄႈ ၸင်းသူ ပဵၼ်တၢင်းယွၼ်ႉဢၼ်သူႁဵတ်းပဵၼ်ၶိုၼ်ႈမႃး ပဵၼ်ပၢႆးဝူၼ်ႉသူႁဵတ်း ႁဵတ်းဝႃႈ ၶူဝ်းလၢႆးၼႆႉ ၵိူင်ႇဢၼ်တူၵ်းၼႆႉ ပိူၼ်ႈၵႂႃႇလွၵ်ႇပိူၼ်ႈ ပိူၼ်ႈလွၵ်ႇႁႂ်ႈသူႁဵတ်း ပိူၼ်ႈယႃႉႁႂ်ႈႁဝ်းၽိတ်းၵၼ် ယႃႉႁႂ်ႈႁဝ်းၸင်းၵၼ် ယႃႉႁႂ်ႈႁဝ်းမေႃးၵၼ် သူတိုၵ်ႉႁဵတ်းၸွမ်းပိူၼ်ႈယူႇ။ မိူဝ်ႈဝႃး မိူဝ်ႈသိုၼ်းၼႆႉၵေႃႈ မိူဝ်ႈၶမ်ႈဝႃး မိူဝ်ႈၶမ်ႈသိုၼ်းၼႆႉၵေႃႈ မႃးႁႃငွႆးယိုဝ်းၶူဝ်းလၢႆးၼႆႉ တင်းပွတ်းၸၢၼ်းၼႆႉၼႃႇ ၵေႃႈတိုၵ်းၵၼ်ၵေႃႈ လႆႈလူႉသုမ်းဢႃႈ ဢၼ်ၵူၼ်းဢၼ်မႃးၼၼ်ႉၵေႃႈ ၵူၺ်းၵႃႈ ၶႃႈဢမ်ႇၶႂ်ႈလၢတ်ႈ ဝႃႈမၼ်းပဵၼ်သင် ဢၼ်ၼႆႉပဵၼ်ယွၼ်ႉဝႃႈ ႁဝ်းႁၼ်ပိူၼ်ႈပဵၼ်ယႂ်ႇ ႁဝ်းႁၼ်ပိူၼ်ႈ ႁဝ်းယုမ်ႇၸႂ်ပိူၼ်ႈငၢႆႈၼႆလႄႈ ႁဝ်းၸင်ႇ ႁဝ်းမၵ်းမၼ်ႈ ၸိူဝ်ႉၶိူဝ်းႁဝ်းပဵၼ်ၽူႈၶဵၼ် ပီႈၼွင်ႉႁဝ်းပဵၼ်ၽူႈၶဵၼ်ၶိုၼ်းၼႆလႄႈ ႁဝ်းၸင်ႇလႆႈထူပ်းတၢင်းယၢပ်ႇသိူဝ်ႇၸိူင်ႉၼႆ။ သင်မိူဝ်ႈၼၼ်ႉ RCSS ယူႇပွတ်းႁွင်ႇၼႆႉ မီးသွင်ၸုမ်းၼႆႉ မၼ်း ပေႃးႁဝ်းဢုပ်ႇၵၼ်လႆႈ ႁဝ်းလႅၼ်ႈၵႂႃႇႁႃၵၼ် ႁဝ်းၸွႆႈၵၼ်ၼႆ မၼ်းလႆႈၵႃႈ။ ဢၼ်ၼႆႉ သူဢမ်ႇၵႂႃႇၼႄဝႃႈ တၢင်းၽိတ်း ၶူဝ်းလၢႆးၽိတ်းတီႈယူႇသူ ၶူဝ်းလၢႆးၽိတ်းတီႈယူႇႁႅမ်သူ ၵဵပ်းၶွၼ်ႇ ႁိမ်သူ ၵဵပ်းၶွၼ်ႇၼႆႉ ၵမ်းၼႆႉ ၵဵပ်းၶွၼ်ႇၵေႃႈ သူဢမ်ႇလႆႈ ယႃႇပေလႆႈၵဵပ်းၶွၼ်ႇလႆႈ သူယူႇၼႆႉ ဢမ်ႇလႆႈၵွၼ်ႇ။ သူဢမ်ႇပူၼ်ႉလႆႈလႃႇ ၼႂ်းၸုမ်း SSPP သူၵႂႃႇလႆႈ ပိူၼ်ႈလႆႈလိုပ်ႈႁႂ်ႈပူၼ်ႉသႅင်ၵႅဝ်ႈမူတ်းၼႆ ႁူၼ်ၼၼ်ႉၼၼ်ႉ။ ဢၼ်ၼႆႉပဵၼ်ၼႂ်းၸၢၵ်ႈလၢတ်ႈ တီႈၶဝ်ဢုပ်ႇၵၼ်ၼႆႉၼႃႇ။ ဢၼ်ၼႆႉပဵၼ်လွင်ႈလႆႈၶႃႈၼႃႇၼႆႉ။ ဢၼ်ၼႆႉပဵၼ်လွင်ႈတၢင်းဢၼ်တီႈသူႁဵတ်းၶိုၼ်ႈမႃး သူႁဵတ်းႁႂ်ႈတူဝ်ၵဝ်ႇၶိုၼ်း ဢဝ်ၸိူၵ်ႈမတ်ႉတူဝ်ၵဝ်ႇၶိုၼ်းၼႃႇ။ ၸိူၵ်ႈဢၼ်သူယၢမ်ႈမတ်ႉပီႈၼွင်ႉတႆး ဝၼ်းဝၼ်းၼၼ်ႉ မတ်ႉပူႇၵၢင်ႉၵိင်းႁဵင် မတ်ႉၵိင်းၵၢင်ႉၵိင်းႁဵင် မတ်ႉၵူၼ်းယၢင်ႈၽႆးယၢင်ႈၽီး မတ်ႉပီႈၼွင်ႉၸိူဝ်ႉၶိူဝ်း မတ်ႉသိုၵ်းတႆးပေႉပိၵ်ႉ မတ်ႉၶူဝ်းလၢႆးပေႉပိၵ်ႉ ယိုဝ်းပႅတ်ႈၼၼ်ႉ တေႃႈလဵဝ်ၼႆႉ ၶိုၼ်းလႆႈမႃးမတ်ႉသူၶိုၼ်း။ ႁဵတ်းသင်လႃႇၼႆ ၸုမ်းဢူၺ်းလီသူၼႃႇ တေမႃးမတ်ႉသူၶိုၼ်း။ ၼႆႉ ပေႃးႁဵတ်းၵေႃႉပိူၼ်ႈၼႆ ပိူၼ်ႈဝႃႈၼၼ်ႉၼႃႇ ႁၼ်ၶီလီၵႂႃႇသႆႈ ဢၼ်ၼၼ်ႉၼႃႇ ပဵၼ်ၸိူင်ႉၼႆဢႃႈ။ ၶႂ်ႈၵေႃႈတွင်းဝႆႉၼႃႇ ၶႃႈတေမွၵ်ႇၼႄသူ မႂ်ႇသုင်ၶႃႈ။